ၽွင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းၼႂ်းမိူင်းတႆး ပွၵ်ႈၵမ်းသွင်ၼႆႉ ၸုမ်းၾၢႆႇၵႅတ်ႇၵင်ႈတၢင်းပဵၼ်ၶူဝ်ႇဝိတ်ႉ တင်း ႁွင်ႈၵၢၼ်ၾၢႆႇလိူမ်ႈလၢႆႇဝဵင်းပၢင်လူင် ႁူမ်ႈႁွမ်းၵၼ် တမ်းပိူင်တႃႇပိုတ်ႇၵၢတ်ႇၸူဝ်ႈၶၢဝ်း တႃႇႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ ယႃႇႁႂ်ႈမီးၵူၼ်းတိတ်းၸပ်းၽႄႈလၢမ်းၼမ်မႃး။ ဢၼ်ၵၢတ်ႇလူင်ၼႆႉတႄႉ တီႈၵႃႈမၼ်းပဵၼ် သႃႇတဝ်ႉၵုင်ႇ တင်း သီးဝႃး ၵူၺ်းၶႃႈ တေလႆႈၶၢႆ။ ဢၼ်မၼ်းၸိူင်ႉဢၼ်ၶၢႆၸွမ်းႁိမ်းၵၢတ်ႇၸိူဝ်းၼႆႉတႄႉ တေလႆႈၵႂႃႇၶၢႆတီႈဝဵင်းမႂ်ႇၶႃႈ၊ တေလႆႈၵႂႃႇၶၢႆတီႈဝဵင်းမႂ်ႇၶႃႈ။ ၶႂ်ႈၵႂႃႇၽုၺ်ႇၵၼ်ၼၼ်ႉႁေ ၶႂ်ႈၵႂႃႇၽုၺ်ႇၵၼ်ၼၼ်ႉႁေ ယဝ်ႉၵေႃႈ ၵၢတ်ႇလူင်ၵေႃႈ မိူၼ်ၸိူင်ႉ တၢင်းၵိၼ်ႁေ တၢင်းယႃၵူၺ်းၶႃႈ တေလႆႈၽုၺ်ႇ၊ တၢင်းမဵဝ်းတႄႉ ဢမ်ႇလႆႈၽုၺ်ႇၶႃႈ။ ၵၢတ်ႇၽၵ်းၶဵဝ်တႄႉ တႄႇဝၼ်းထီႉ 15 လိူၼ်တီႇသႅမ်ႇပႃႇမႃး လုၵ်ႉတီႈၵၢတ်ႇလူင်သေ ၶၢႆႉမႃးပိုတ်ႇၶိုၼ်းတီႈပွၵ်ႉ 2 ဝဵင်းမႂ်ႇ ဝဵင်းပၢင်လူင်။ ၸွမ်းၼင်ႇပိူင်ၵၢၼ်ၵႅတ်ႇၵင်ႈၶူဝ်ႇဝိတ်ႉသေ ၸဝ်ႈၽၵ်းၶဵဝ်ၵေႃႈ တေလႆႈယူႇႁၢင်ႇယၢၼ်ၵၼ်သေ တမ်းပၢႆးၶၢႆၵႂႃႇၼႆၶႃႈ။ ၼႆႉတႄႉ ၶဝ်တေၵႂႃႇၶၢႆတီႈဝဵင်းမႂ်ႇၼႆႉ မိူၼ်ၸိူင်ႉ social distancing ၵၼ်ၼႃႇၼေႃႈ။ Social distancing ၼိုင်ႈၵေႃႉၼႆႉ 6 ပေ 6 ပေၶႃႈ၊ ၼိုင်ႈၵေႃႉ 6 ပေ 6 ပေ ၶႅင်ႇၵၼ်ႁေၶၢႆၶႃႈၼႃႇၼေႃႈ။ ယဝ်ႉၵေႃႈ ၵၢတ်ႇတီႈဝဵင်းမႂ်ႇၼၼ်ႉၵေႃႈ တေလႆႈၶၢႆ ၵၢင်ၼႂ် 5 မူင်း တေႃႇထိုင်ၵၢင်ဝၼ်း 12 မူင်းၶႃႈ။ ၵၢတ်ႇလူင်ၵေႃႈ မိူၼ်ၼၼ်ၼင်ႇၶႃႈ။ ၵၢတ်ႇလူင်ၵေႃႈ ၵၢင်ၼႂ် 5 မူင်း တေႃႇထိုင်ၵၢင်ဝၼ်း 12 မူင်းၵူၺ်းၶႃႈ။ ယၢမ်းလဵဝ် ၼႂ်းဝဵင်းလွႆလႅမ် ဢၼ်ၵိုၵ်းၸပ်းဝဵင်းပၢင်လူင်ၵေႃႈ မီးၵူၼ်းတိတ်းၸပ်းတၢင်းပဵၼ်ဝႆႉ။ ယွၼ်ႉၼၼ် ၸုမ်းၽၢႆႇၵႅတ်ႇၵင်ႈတၢင်းပဵၼ်ၶဝ်ၵေႃႈ သေႃႇသူၼ်းသပ်းလႅင်းပၼ်ပိုၼ်ႉႁူႉၵူၼ်းမိူင်းယူႇ ၵူႈမိုဝ်ႉၵူႈဝၼ်း။ လိူဝ်ၼၼ်ႉ သင်ပဵၼ်ၵူၼ်းပၢင်လူင် လုၵ်ႉတီႈဢၼ်မီးၵူၼ်းတိတ်းၸပ်းတၢင်းပဵၼ်သေ ပွၵ်ႈႁိူၼ်းမႃးၼႆ တေလႆႈၵုမ်းၵၵ်းတူဝ်တီႈ ၶွၼ်ႇရၼ်ႇတိၼ်းသႅၼ်ႇတႃႇယဝ်ႉ ၸင်ႇလႆႈမိူဝ်းယူႇၸွမ်းမုင်ႉႁေႃႁိူၼ်းၽႂ်မၼ်း ဝႃႈၼႆၶႃႈဢေႃႈ။ ပၢင်ပွႆးႁပ်ႉတွၼ်ႈပီမႂ်ႇတႆး 2115 ၼီႈၼႆႉ ၼႂ်းမိူင်းတႆး ဢမ်ႇလႆႈၸတ်းႁဵတ်းယႂ်ႇလူင်လႄႈ လႆႈၸတ်းဝၢၼ်ႈၽႂ်ဝၢၼ်ႈမၼ်း ႁိူၼ်းၽႂ်ႁိူၼ်းမၼ်းၵူၺ်း။ တီႈဝၢၼ်ႈၼွင်မူဝ် ထုင်ႉဝဵင်းၸၢမ်ၵႃး ၸႄႈဝဵင်းယွင်ႁူၺ်ႈၵေႃႈ ၵူၼ်းဝၢၼ်ႈၶဝ် ႁူမ်ႈၵၼ်သေၸတ်းႁဵတ်း။ ၶဝ်ၵေႃႈ ယွၼ်းတၢင်းၸွႆႈထႅမ် ပီႈၼွင်ႉတီႈၵႆ ဢၼ်ပႃးဢမေႇရိၵႃႇၵေႃႈပႃးသေ ယဝ်ႉၵေႃႈ ဢၼ်ယူႇတီႈၼႂ်းၵုင်းထဵပ်ႈၵေႃႈပႃးသေ ပုၼ်ႇၸဝ်ႈတီႈၼႂ်းထုင်ႉၼွင်ႁႆးယႃးၶဝ် ၸိူဝ်းၼၼ်ႉၼႃႇၼေႃႈ။ ယဝ်ႉၵေႃႈ တႆးၵေႃႉတီႈၸမ်တီႈၵႆ ၸိူဝ်းၼၼ်ႉ မၼ်းပၼ်ႁႅင်း ၸိူဝ်းၼၼ်ႉလႄႈ ၶဝ်ၵေႃႈ ႁဵတ်းမႃးပီမႂ်ႇ ၸိူဝ်းၼၼ်ႉ ပဵၼ်မႃး ၸိူဝ်းၼၼ်ႉၶႃႈဢေႃႈ။ ၼႂ်းၸႂ်ပဵၼ်ၸိူင်ႉႁိုဝ်ၼႆတႄႉၵေႃႈ တေလႆႈဝႃႈ ငႅဝ်ယူႇဢိတ်းဢိတ်း။ ၵွပ်ႈသင်လႄႈငႅဝ်လႃႇၼႆၸိုင် ၵွပ်ႈပိူဝ်ႈ ယွၼ်ႉပိူဝ်ႈတၢင်းပဵၼ်ၶူဝ်ႇဝိတ်ႉၼၼ်ႉၼႃႇၼေႃႈ၊ တၢင်းပဵၼ်ၶူဝ်ႇဝိတ်ႉ 19 ၼႆႉ မႃးသုၵ်ႉသၢၵ်ႉၼႂ်းလုမ်ႈၾႃႉႁေ မႃးသုၵ်ႉသၢၵ်ႉပႃးၼႂ်းမိူင်းႁဝ်း။ ယွၼ်ႉၼၼ်လႄႈ ပွႆးပီမႂ်ႇတႆး ဢၼ်ႁဝ်းၶႂ်ႈႁူမ်ႈၵၼ်ႁဵတ်း ဢၼ်ယႂ်ႇဢၼ်လူင်ၵေႃႈ ဢမ်ႇလႆႈႁဵတ်းၼၼ်ႉၼႃႇၼေႃႈ။ လႄႈၸင်ႇဝႃႈ သမ်ႉငိၼ်းဝႃႈ တၢင်းထုင်ႉသၢပ်ႇၼွင်ႁႆးယႃးၼႆႉ သမ်ႉဢွၼ်ၵၼ်ႁဵတ်းၵူႈဝၢၼ်ႈဝၢၼ်ႈ ဝၢၼ်ႈၽႂ်ဝၢၼ်ႈမၼ်းၼႆၶႃႈဝႃႈၼႃႇ။ ဝၢၼ်ႈၼွင်မူဝ်ၵေႃႈ သမ်ႉၵပ်းသိုပ်ႇမႃး ႁႂ်ႈမႃးၸွႆႈၼၼ်ႉၼႃႇၼေႃႈ။ ၵေႃႈလႆႈမႃးႁၼ်ၼႆ ငႅဝ်တႄႉငႅဝ်ဢိတ်း ၵူၺ်းၵႃႈ ၸႂ်ၸူမ်းၵေႃႈ သမ်ႉမီးၶႃႈၼႃႇ။ ၵွပ်ႈသင်လႄႈၸူမ်းၼႃႇလႄႈ ဝၢၼ်ႈၶဝ်ၼႆႉ မီး 80 90 ႁိူၼ်းၵူၺ်း သမ်ႉၽွမ်ႉၵၼ်ၼႆလႄႈ ႁဵတ်းပၢင်ပွႆးမွၵ်ႈၶၼႆႉၼႆၶႃႈၼေႃႈ။ ၵေႃႈၸူမ်းၸွမ်း ယဝ်ႉၵေႃႈလႆႈႁူႉဝႃႈ ပီႈၼွင်ႉၶဝ် ဢမ်ႇလိုမ်းပီမႂ်ႇႁဝ်းၼၼ်ႉၼႃႇၼေႃႈ။ ဢေႃႈၶႃႈ ပွႆးလဵၵ်ႉပွႆးယႂ်ႇၼႆႉ ဢမ်ႇလမ်ႇလွင်ႈၶႃႈ၊ လမ်ႇလွင်ႈတီႈဝႃႈ ႁဝ်းဢွၼ်ၵၼ်တွင်းပီမႂ်ႇႁဝ်းၼၼ်ႉၼႃႇၼေႃႈ။ ယဝ်ႉၵေႃႈ ၽွမ်ႉသဵင်ပဵင်းပၢၵ်ႇၵၼ် ၼႄဢဵၼ်ႁႅင်းဢၼ်ၼိုင်ႈၼၼ်ႉၶႃႈ၊ ႁဵတ်းႁႂ်ႈၵူၼ်းၼုမ်ႇႁဝ်းၵေႃႈ လႆႈမီးလွင်ႈတူင်ႉၼိုင် ၶဝ်ႈႁူမ်ႈပႃးၸွမ်းၼႆ ဢၼ်ၼၼ်ႉတႄႉ ၸူမ်းၼမ်လိူဝ်ငႅဝ်ဢိတ်းၼေႃႈ။ ဢေႃႈၶႃႈ။ ဝၢၼ်ႈၼွင်မူဝ်ၼႆႉ ပဵၼ်ဝၢၼ်ႈဢွၼ်ႇၵူၺ်းလႄႈ ၼင်ႇႁိုဝ်သႅၼ်းႁုၼ်ႈမႂ်ႇၶဝ် တေမီးႁႅင်းၸႂ်ၼႆသေ ပီႈၼွင်ႉဝဵင်းၸၢမ်ၵႃးၶဝ်ၵေႃႈ မႃးၶဝ်ႈႁူမ်ႈပၼ်ႁႅင်းပႃး။ ႁဝ်းမႃးမူၼ်ႉမၼ်းၼွင်မူဝ်ဝၼ်းလဵဝ်ၶႃႈ။ တီႈၸၢမ်ၵႃးၶႃႈ မၼ်းမီးပၢင်ပွႆးၼႆၶႃႈ၊ မီးလႆႈၶဝ်ႈယၢမ်းတၢၼ်းၵၢမ်ႇၼႆၶႃႈ၊ မႃးမူၼ်ႉမၼ်းတီႈၼႆႈၶႃႈ။ ဢေႃႈ ၵႃႈၼႆႉၼႆႉ ယၢင်ႇလႆႈမႃးမူၼ်ႉတီႈၼႆႈၶႃႈ၊ ၵႃႈၼႆႉၼႆႉ ၵူၼ်းၼမ်ၼႃႇ ၵူၼ်းလဵဝ် ပဵၼ်ၽွင်ႈၵႃႈၼႆႉၶႃႈ။ တီႈၼႆႈၼႆႉ မၼ်းပဵၼ်ၵူၼ်းဢီး ႁႅင်းတႆး မၼ်းပွင်ႇဢီးၼႆၶႃႈ မႃးပၼ်ႁႅင်းၸႂ်ၼႆၶႃႈ။ ဢေႃႈ ပၼ်ႁႅင်းၸႂ်ၶႃႈၼေႃႈ။ ပၢင်ပွႆးပီမႂ်ႇတႆးပီၼႆႉ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 လႄႈ ဢမ်ႇလႆႈၸတ်းႁဵတ်းယႂ်ႇလူင်သေတႃႉ ပီႈၼွင်ႉၸိူဝ်းမႃးပၼ်ႁႅင်းၶဝ်တႄႉ မီးလွင်ႈႁၢၼ်ႉၸႂ်ၸွမ်း ယွၼ်ႉဝႃႈ ၵူဝ်သႅၼ်းႁုၼ်ႈမႂ်ႇၶဝ် လိုမ်းပီမႂ်ႇတႆး ဝႃႈၼႆၶႃႈ။ မိူဝ်ႈဝၼ်းထီႉ 16 လိူၼ်တီႇသႅမ်ႇပႃႇ ပွတ်းၼႂ်ၼၼ်ႉ ၼႂ်းသူဝ်ႇသျႄႇမီႇတီႇယႃႇ ဢွၼ်ၵၼ်သျႄးတၢင်ႇ လွင်ႈၵႅမ်ၽူႈၵွၼ်းတိူင်းသိုၵ်းၶူဝ်လမ် ဢိၵ်ႇပႃးၵူၼ်းသိုၵ်းၵမ်ႈၽွင်ႈ ပႃးၵွင်ႈၸေးမိုဝ်းသေ ၵႂႃႇႁၢမ်ႈၵၢၼ်ၵေႃႇၸေႇတီႇၵွင်းမူး တီႈလွႆဝဵင်း ၸႄႈဝဵင်းလွႆလႅမ်။ ၵဵဝ်ႇၵပ်းလွင်ႈၼႆႉ ၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈသိုပ်ႇတွင်ႈထၢမ်လႄႈ လႆႈႁူႉဝႃႈ မီးၸုမ်းသိုၵ်းမၢၼ်ႈ ဢဝ်ဢဵၼ်ႁႅင်း ပႃးၵွင်ႈၸေးမိုဝ်း ၶဝ်ႈႁၢမ်ႈၵၢၼ်သၢင်ႈၵွင်းမူး တီႈလိၼ်သႃႇသၼႃႇ ၶူးဝႃးဝုၼ်းၸုမ်ႉၼၼ်ႉ ႁဵတ်းႁႂ်ႈၵူၼ်းဝၢၼ်ႈလႄႈ ၵူၼ်းၵုမ်းၵေႃႇၵွင်းမူး တူၵ်းၸႂ်တိုၼ်ႇသၢၼ်ႇ တေႃႉၶူဝ်းလဵင်း ပၢႆႈယၢၼ်ပိုၼ်ႉတီႈ ဝႃႈၼႆၶႃႈ။ ဢွင်ႈတီႈလိၼ်ၼႆႉ ပဵၼ်ၵူၼ်းဝၢၼ်ႈသၢမ်ဝၢၼ်ႈ ယုၵ်ႉလူႇတၢၼ်းဝႆႉပၼ် တႃႇပဵၼ်တီႈလိၼ်သႃႇသၼႃႇလႄႈ ၸဝ်ႈၶူးဝႃးဝုၼ်းၸုမ်ႉၵေႃႈ ယင်းလႆႈႁွတ်ႈထိုင် ဢမ်ႇယွမ်းသၢမ်ပွၵ်ႈ ၵွၼ်ႇမိူဝ်ႈပႆႇၶဝ်ႈထမ်ႈ။ ဝၢႆးၶဝ်ႈထမ်ႈယဝ်ႉၵေႃႈ ယင်းၵႆႉသူင်ႇလိၵ်ႈၸူးထိုင် ႁႂ်ႈႁူမ်ႈၵေႃႇသၢင်ႈၵွင်းမူး ႁႂ်ႈၸူဝ်းယဝ်ႉ ဝႃႈၼႆၶႃႈ။ တီႈလိၼ်တီႈၼႆႈၼႆႉ ၶဝ်ႈပႃးၼႂ်းလိၼ်တပ်ႉသိုၵ်းၼႆသေ ယၢမ်ႈမီးပၼ်ႁႃမႃးယူႇတႃႇသေႇလႄႈ ယူႇတီႈၸဝ်ႈသင်ႇၶႃႇၶဝ် လႆႈတႅမ်ႈလိၵ်ႈသေ တၢင်ႇယွၼ်းၶိုၼ်း ႁႂ်ႈပဵၼ်တီႈလိၼ်သႃႇသၼႃႇမႃးၼႆႉ မီးလၢႆပွၵ်ႈလၢႆၵမ်းယဝ်ႉၼႆၶႃႈဢေႃႈ။